မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းဝဵင်းၼမ်ႉလၼ်ႈ မီးၵူၼ်းပၢႆႈၽေးပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇ မႃးသွၼ်ႈယူႇဝႆႉ ၼပ်ႉႁူဝ်ႁဵင်။ ယွၼ်ႉၼၼ် သင်ပၢင်တိုၵ်းၼႆႉ တေပဵၼ်ၵႂႃႇၶၢဝ်းယၢဝ်းၼႆၸိုင် တေၸၢင်ႈထူပ်းလွင်ႈယၢပ်ႇ ၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ၵၢၼ်ၵိၼ်ၵၢၼ်ယႅမ်ႉ ၶႅင်မဵဝ်းၼႆႉၵေႃႈ မၼ်းပဵၼ် ၶဝ်ဝႃႈ ဢၼ်တိုၵ်ႉပၢႆႈမႃးၼႆႉၵေႃႈ မၼ်းၶဝ်ႈၼမ်ႉတၢင်းၵိၼ်ၼႆႉ မၼ်းၵေႃႈပႃးမႃးၵႂႃႇ ၼႂ်းဝူင်ႈသွင်ဝူင်ႈၼႆႉၵေႃႈ မၼ်းၵေႃႈတိုၵ်ႉတေသိုပ်ႇလႆႈၼေႃႈ တေတိုၵ်ႉၵိၼ်ယူႇၼႆႉ တၢင်ႇဝႃႈၼႆႉၵေႃႈ ၶဝ်ႈသၢၼ်တႄႉၵေႃႈ ပီႈၼွင်ႉမႃးၸွႆႈၵေႃႈ တိုၵ်ႉမီးယူႇ ဢၼ်တေလႆႈသဵင်ႈၵေႃႈ တိုၵ်ႉမီးယူႇၵွၼ်ႇ။ ပေႃးဝႃႈ ပေႃးလိူဝ် 1 လိူၼ်ၵႂႃႇတႄႉၵေႃႈ တေၸၢင်ႈယၢပ်ႇယူႇၵွၼ်ႇၼေႃႈ။ ပၢင်တိုၵ်းလၢမ်းထိုင်တီႈၼမ်ႉလၼ်ႈၼႆႉတႄႉၵေႃႈ ၸိုင်ၵႂႃႇလႆႈ ၵူၼ်းၸႂ်လဵင်ႉၸႂ်လူတႄႉ မၼ်းမီးယူႇသွင်တီႈ ဢၼ်ပီႈၼွင်ႉၶႄႇၶဝ်ၸုမ်းၼႆႉ ပီႈၼွင်ႉတႆး ပီႈၼွင်ႉမၢၼ်ႈၶဝ်ၸွႆႈ။ ၵူၼ်းပၢႆႈၽေး ဢၼ်ပၢႆႈမႃးၸိူဝ်းၼႆႉ ၵမ်ႈၼမ်တေမႃးသွၼ်ႈယူႇဝႆႉ ၸွမ်းဝတ်ႉဝႃးၽႃသိူဝ်ႇလႄႈ ၸွမ်းႁိူၼ်းယေးပီႈၼွင်ႉၸိူဝ်းၼႆႉ။ ၵမ်ႈၽွင်ႈၵေႃႈ မႃးလိုဝ်ႈသဝ်း 2-3 ဝၼ်းသေ သိုပ်ႇပၢႆႈၵႂႃႇ တၢင်ႇတီႈတၢင်ႇဝဵင်းၵေႃႈမီးၼႆၶႃႈ။ ၼမ်ႉလၼ်ႈ မၼ်းတႄႉ မၼ်းမီးယူႇမွၵ်ႈ 4,000 ပၢႆ 5,000 ၸမ်ၸမ် တႄႉၵေႃႈ ၵေႃႈ ႁူဝ်ပၢၵ်ႇမၼ်းဝႃႈတႄႉၵေႃႈ ၵေႃႈ ပၢၵ်ႇႁိူၼ်းၼႆႉ မွၵ်ႈ 60 ႁိူၼ်းၼႆႉ ၵေႃႈမီးၸႅၵ်ႇႁိူၼ်းၼႃႇ။ မၢင်ႁိူၼ်းၼႆႉ တိုၵ်ႉမီးၸႅၵ်ႇႁူဝ်လဵဝ် မၼ်းၼႆႉ ၸႅၵ်ႇႁူဝ်ႁိူၼ်းၼႆႉ မွၵ်ႈ 40 ႁိူၼ်းၼႆႉၵေႃႈ မၼ်းတေမီးပဵၼ်ၸႅၵ်ႇၶၢဝ်းယၢဝ်း ၸိူင်ႉဝႃႈၼၼ်ၼႃႇၼေႃႈ ဢၼ်မုၵ်ႉၸမ်ၸႂ်ၵၼ်ၼႆႉ ၸဝ်ႈပီႈၸဝ်ႈၼွင်ႉၵၼ်ၼႆႉ တီႈသူၺ်ႇသိုၵ်းသိုၵ်းၽၢႆၽၢႆၵၼ်ၼႆႉ မႃးသဝ်းယူႇၵႂႃႇၼႆၼၼ်ႉ ႁိူၼ်းတီႈၶဝ်ၵေႃႈ ၵႅပ်ႈတိုၵ်းဢွၵ်ႇၵႂႃႇ မိူဝ်ႈဝႃး ၼႂ်ဝႃးမူတ်းမူတ်းၼႆႉၼႃႇ။ ဝၼ်းၼႆႉ မၼ်းမီးယူႇပႃးသီႇလမ်း မၢင်ဝၼ်းၼႆႉ မီး 11 လမ်းၼႆႉ 11 လမ်းၵေႃႈ ပႃးတင်းၵူၼ်းတီႈတိတ်းၼၼ်ႉၼေႃႈဝႃႈ ဢဝ်ဝႃႈ ၵမ်ႈၽွင်ႈတႄႉၵေႃႈ တေမႃးၼွၼ်း ၶိုၼ်းၼိုင်ႈဝူင်ႈၼႆႉ ၶိုၼ်းသိုပ်ႇၶၢဝ်းတၢင်း ၸိူင်ႉၼႆဝႃႈ မၼ်းပီႈၼွင်ႉတႆးၶဝ် ဢၼ်တေပႆတၢင်းၵႂႃႇလႄႈဝႃႈ ၸိတ်ႉၸႂ်ၵေႃႈ သမ်ႉၵႂႃႇၵေႃႈ မၼ်းယၢပ်ႇၽၢၼ်ၸႂ်ၼၼ်ႉၼႆၵေႃႈ မိူၼ်ၼင်ႇဝႃႈၼေႃႈ ဝႆႉၸွမ်းၸရွပ်ႈၸွမ်းၸွင်း ပီႈၼွင်ႉၶႄႇၶဝ်ၵေႃႈ ၶဝ်မႃးႁွင်ႉၵႂႃႇဝႆႉတီႈ ပၢင်သဝ်းၵူၼ်းလွႆၽေး ၶဝ်တိုၵ်ႉၵေႃႇသၢင်ႈမိူဝ်ႈၼႂ်းဝၼ်းသွင်ဝၼ်းၼႆႉ။ ၽွင်းပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းမိူင်းတႆးပွတ်းႁွင်ႇၼႆႉ ၵူၼ်းပၢႆႈၽေးၶဝ် လိူဝ်သေပၢႆႈမႃးတီႈဝဵင်းၼမ်ႉလၼ်ႈယဝ်ႉ မၢင်ၸိူဝ်းၵေႃႈ ပၢႆႈၵႂႃႇၸွမ်းဝဵင်းလၢႆးၶႃႈ ဝဵင်းမိူင်းၵိုင်လႄႈ ဝဵင်းတူၼ်ႈတီးၸိူဝ်းၼႆႉ။ ၵမ်ႈၽွင်ႈ ပၢႆႈထိုင်မိူင်းတႆးပွတ်းဢွၵ်ႇၶူင်းၵေႃႈမီး။ ယွၼ်ႉၼၼ် ပေႃးမႃးၼပ်ႉတူၺ်း ၽွင်းပၢင်တိုၵ်း 20 ဝၼ်းပၢႆၼႆႉ ၵူၼ်းဝၢၼ်ႈၵူၼ်းမိူင်း ဢွၼ်ပၢႆႈၽေးပၢင်တိုၵ်း ၶႂ်ႈဝႃႈမီးၼပ်ႉႁူဝ်မိုၼ်ႇယဝ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။